သုင်ၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်း ၺိမ်းၺႃးၼႆႉၶႃႈၼေႃႈ၊ ဢၼ်ၶဝ်ႁွင်ႉဝႃႈ lines ၼၼ်ႉၶႃႈၼေႃႈ။ ဢွၼ်တၢင်းသုတ်း ပေႃးၶႃႈတေၵႂႃႇလၢႆးၼႆႉ ႁဝ်းၶႃႈလူဝ်ႇႁူႉဝႆႉဝႃႈ ၺိမ်းၼႆႉ မၼ်းတေမီး သၢမ်မဵဝ်းၶႃႈၼေႃႈ၊ သၢမ်သႅၼ်း သၢမ်မဵဝ်းၶႃႈ။ သႅၼ်းထီႉၼိုင်ႈၼႆႉ ပဵၼ် ၺိမ်းၽႅဝ်ႉၼေႃႈ၊ ၶဝ်ႁွင်ႉဝႃႈ straight line ၼႆႉၶႃႈၼေႃႈ။ ထီႉသွင်ၼႆႉ ႁွင်ႉဝႃႈ ၺိမ်းတၢၼ်ႈ ရေႇ ၼႆႉၶႃႈ။ ထီႉသၢမ်သမ်ႉ ပဵၼ်ႁွင်ႉဝႃႈ ၺိမ်းပၢႆး segment ၼႆႉၶႃႈၼေႃႈ။ ၶႃႈ ႁဝ်းၶႃႈမႃးတႄႇလဵပ်ႈႁဵၼ်းတီႈ ၺိမ်းၽႅဝ်ႉ ဢွၼ်တၢင်းၶႃႈၼေႃႈ။ ၺိမ်းၽႅဝ်ႉၼႆႉ ႁဝ်းတေဝႃႈ တေပွင်ႇဝႃႈ ထႅဝ်သိုဝ်ႈၼႆႉၶႃႈ။ ပေႃးဝႃႈတႅမ်ႈထႅဝ်သိုဝ်ႈၼႆႉ ႁဝ်းၶႃႈ ပေႃးႁဝ်းၶိတ်ႇထႅဝ်သိုဝ်ႈသိုဝ်ႈၸိူင်ႉၼႆၶႃႈၼေႃႈ၊ ထႅဝ်သိုဝ်ႈလႄႈ မၼ်းတေမီးႁူဝ်ၵၢင်ႇၶႃႈ၊ ဢၼ်ၶဝ်ဝႃႈ မျႃးၵဝ်းၼၼ်ႉၶႃႈၼေႃႈ။ ၽၢႆႇပုၼ်ႉၵေႃႈတေမီး ၽၢႆႇၶႂႃၼႆႉတေမီးႁူဝ်ၵၢင်ႇၶႃႈ၊ ၽၢႆႇသၢႆႉၼႆႉတေမီးႁူဝ်ၵၢင်ႇၶႃႈၼေႃႈ။ ပေႃးတီႈၼိူဝ်သဵၼ်ႈၺိမ်းၽႅဝ်ႉၼၼ်ႉ ႁဝ်းၶႃႈတေဝၢင်းဝႆႉ တွမ်ႇဢမၢတ်ႈၼႆႉၶႃႈၼေႃႈ။ ၼႆႉပဵၼ်ဢမၢတ်ႈဢၼ်ၼိုင်ႈ တေၸႂ်ႉဝႃႈ ဢမၢတ်ႈ A ၶႃႈၼေႃႈ။ ၼႆႉဝႆႉတွမ်ႇဢၼ်ၼိုင်ႈ ၼႆႉပဵၼ်ဢမၢတ်ႈ B ၼႆႉၶႃႈၼေႃႈ။ ပေႃးၼၼ် ဢမၢတ်ႈ A လႄႈ ဢမၢတ်ႈ B ၼႆႉ မီးၼိူဝ်သဵၼ်ႈၺိမ်းၽႅဝ်ႉ။ ပေႃးၶႃႈတေတႅမ်ႈၼႆ ႁဝ်းတေတႅမ်ႈဝႃႈ ၺိမ်းၽႅဝ်ႉ AB ၼၼ်ႉၶႃႈၼေႃႈ။ ၺိမ်းၽႅဝ်ႉ AB လႄႈ ပေႃးပဵၼ်ၺိမ်းၽႅဝ်ႉ တၢင်းၼိူဝ်မၼ်းတေမီးၵၢင်ႇၶႃႈဢေႃႈ။ ၽၢႆႇၶႂႃၵေႃႈမီးၵၢင်ႇ ၽၢႆႇသၢႆႉၵေႃႈမီးၵၢင်ႇ ၼႆႉပဵၼ်လၢႆးတႅမ်ႈၺိမ်းၽႅဝ်ႉၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်း ၺိမ်းတၢၼ်ႈၼႆႉၶႃႈၼေႃႈ။ ၺိမ်းတၢၼ်ႈဢၼ်ဝႃႈၼၼ်ႉ မၼ်းပဵၼ်တီႈတႄႇငဝ်ႈမၼ်းၼႆႉ မီးတီႈလဵဝ်ဝႆႉၶႃႈဢေႃႈ။ မၼ်းမီးတႄႇမၼ်း ဢၼ်ၶဝ်ဝႃႈ ပႁူဝ်ၼၼ်ႉၶႃႈၼေႃႈ။ တႄႇတီႈလဵဝ်လႄႈ မၼ်းသိုပ်ႇၸၼ်ၵႂႃႇသိုဝ်ႈသိုဝ်ႈတၢင်းၼိူဝ်ၼႆႉၶႃႈ။ တႄႇတီႈတွမ်ႇၼႆႉလႄႈ သိုပ်ႇၸၼ်ၵႂႃႇတၢင်းၼိူဝ်ၼႆႉ ပဵၼ်ထႅဝ်ၼိုင်ႈ။ တႄႇတီႈတွမ်ႇၼႆႉသေလႄႈ သိုပ်ႇၸၼ်မႃးၼႆႉ မီးထႅင်ႈထႅဝ်ၼိုင်ႈ။ တႄႇတီႈတွမ်ႇၼႆႉသေလႄႈ သိုပ်ႇၸၼ်တၢင်းၼႆႉမႃး မီးထႅင်ႈထႅဝ်ၼိုင်ႈ ၸိူင်ႉၼႆၶႃႈ။ မၼ်းၵေႃႈပဵၼ်ထႅဝ်သိုဝ်ႈၼင်ႇၵဝ်ႇၶႃႈ။ ၵူၺ်းၵႃႈ ႁူဝ်ၵၢင်ႇမၼ်းၼႆႉ မီးၼိုင်ႈဢၼ်ၼႆၶႃႈ။ ၼႆႉ ပေႃးၶႃႈၸႂ်ႉ ဢူႇ ၼႆၶႃႈၼေႃႈ၊ ဢူႇလႄႈ ၵႂႃႇတၢင်းၼိူဝ်ၼႆႉၼႆ ၶႃႈတေၸႂ်ႉဝႃႈ ဢူႇ A ၼႆၶႃႈၼေႃႈ။ ဢူႇလႄႈ မႃးၵႃႈၼႆႉ ၸႂ်ႉဝႃႈ ဢူႇ B ၼႆၶႃႈၼေႃႈ။ ဢူႇလႄႈ မႃးထႅဝ်ၼိုင်ႈၼႆႉ ၸႂ်ႉဝႃႈ ဢူႇ C ၼႆ။ ႁဝ်းၶႃႈတေလႆႈလၢတ်ႈဝႃႈ ၼႆႉပဵၼ်ႁွင်ႉဝႃႈ ၺိမ်းတၢၼ်ႈၼႆဢေႃႈ။ ၺိမ်းတၢၼ်ႈ ဢူႇ A၊ ၺိမ်းတၢၼ်ႈ ဢူႇ B၊ ၺိမ်းတၢၼ်ႈ ဢူႇ C ၼႆ။ ပေႃးၼၼ် ႁဝ်းၶႃႈဝႃႈ လႆႈဝႃႈ ၺိမ်းတၢၼ်ႈၼႆႉ မီးသၢမ်သဵၼ်ႈၼႆၶႃႈၼေႃႈ။ ပေႃးၶႃႈၸႂ်ႉတႅမ်ႈ လၢႆးမၼ်း တႅမ်ႈသင်ႇၵေႇတမၼ်းၼႆႉ ၺိမ်းတၢၼ်ႈ ႁဝ်းၶႃႈတေတႅမ်ႈဝႃႈ ဢူႇ A ၼႆယဝ်ႉၵေႃႈ တၢင်းၼိူဝ်မၼ်းၼႆႉ တေသႂ်ႇၵၢင်ႇၶႃႈၼေႃႈ။ ပေႃးသႂ်ႇၵၢင်ႇသမ်ႉ ႁဝ်းၶႃႈၵၢင်ႇလႄႈ မီးၽၢႆႇၶႂႃဝႆႉဢေႃႈ။ မၼ်းဢမ်ႇမီးတင်းသွင်ၽၢႆႇၵႃႈ မီးၽၢႆႇၶႂႃဝႆႉဢေႃႈ။ ၺိမ်းတၢၼ်ႈ ဢူႇ A ဢမ်ႇၼၼ် ၺိမ်းတၢၼ်ႈ ဢူႇ B ဢမ်ႇၼၼ် ၺိမ်းတၢၼ်ႈ ဢူႇ C ၼႆၶႃႈၼေႃႈ။ ႁူဝ်ၵၢင်ႇမၼ်းၼႆႉ တေမီးဢၼ်လဵဝ်ၵူၺ်းၶႃႈၼေႃႈ။ ႁဝ်းၶႃႈမႃးတူၺ်း ၺိမ်းပၢႆးၼႆၶႃႈၼေႃႈ။ ၺိမ်းပၢႆးဢၼ်ဝႃႈၼၼ်ႉၵေႃႈ မၼ်းပဵၼ်ထႅဝ်သိုဝ်ႈၼင်ႇၵဝ်ႇၶႃႈၼေႃႈ။ မၼ်းပဵၼ်ထႅဝ်သိုဝ်ႈ လႄႈ တီႈၼိူဝ်ထႅဝ်သိုဝ်ႈၼၼ်ႉ ႁဝ်းၶႃႈမႃးတတ်းၶႃႈ၊ မႃးတတ်းႁဵတ်းပဵၼ်ပွတ်း။ ႁဝ်းၼႆႉပဵၼ်ထႅဝ်သိုဝ်ႈလႄႈ ၵႃႈၼႆႉ ၶႃႈမႃးသႂ်ႇတွမ်ႇ A ၼႆၶႃႈၼေႃႈ။ ၵႃႈၼႆႉမႃးသႂ်ႇဢမၢတ်ႈ B ၼၼ်ႉၶႃႈၼေႃႈ။ ၵႃႈၼႆႉမႃးသႂ်ႇဢမၢတ်ႈ C ၼႆၶႃႈၼေႃႈ။ တီႈၼိူဝ်ထႅဝ်သိုဝ်ႈၼၼ်ႉၶႃႈၼေႃႈ၊ တီႈၼိူဝ်ထႅဝ်သိုဝ်ႈ။ ႁဝ်းၶႃႈမႃးႁဵတ်းပဵၼ်တွၼ်ႈၶႃႈ။ ပေႃးၼၼ် တွၼ်ႈၼႆႉပဵၼ်တွၼ်ႈၶွင်တွၼ်ႈ AB ၶႃႈၼေႃႈ။ ၼႆႉပဵၼ်တွၼ်ႈၶွင်တွၼ်ႈ ABC ၼၼ်ႉၶႃႈၼေႃႈ။ ပေႃးတႄႇၵၼ်ၼႆၵေႃႈ ၼႆႉပဵၼ်တွၼ်ႈၶွင်တွၼ်ႈ AC။ ဢၼ်ၼႆႉႁွင်ႉဝႃႈ ၺိမ်းပၢႆးၼႆၶႃႈ။ ႁဝ်းၶႃႈတီႈတူၺ်းတီႈထႅဝ်ၼႆႉသေလႄႈ ႁဝ်းၶႃႈလၢတ်ႈဝႃႈ ၺိမ်းပၢႆးမီးလၢႆဢၼ်ၼၼ်ႉၼႆႉ ၺိမ်းပၢႆး AB ၼႆၶႃႈၼေႃႈ။ ပဵၼ်ပွတ်းတွၼ်ႈၼိုင်ႈၶႃႈၼႃႇ AB။ ပေႃးၶႃႈတႅမ်ႈၺိမ်းပၢႆးၼႆ တၢင်းၼိူဝ်ႁဝ်းၶႃႈတေလႆႈသႂ်ႇ ထႅဝ်သိုဝ်ႈၸိူင်ႉၼႆၵေႃႈ မၼ်းတေဢမ်ႇမီးၵၢင်ႇၶႃႈၼေႃႈ။ ၽၢႆႇသၢႆႉၵေႃႈဢမ်ႇမီးၵၢင်ႇ ၽၢႆႇၶႂႃၵေႃႈဢမ်ႇမီးၵၢင်ႇၶႃႈၼေႃႈ။ ၺိမ်းပၢႆး AB မီးထႅင်ႈသဵၼ်ႈၼိုင်ႈၶႃႈ ၺိမ်းပၢႆး BC ၼႆၶႃႈၼေႃႈ။ ပီႈၼွင်ႉ မီးထႅင်ႈသဵၼ်ႈၼိုင်ႈၶႃႈ ၺိမ်းပၢႆး AC ၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ၺိမ်းပၢႆးၼႆၶႃႈၼေႃႈ။ ပေႃးဝႃႈၺိမ်းၽႅဝ်ႉၼႆ တၢင်းၼိူဝ်မၼ်း ၽၢႆႇသၢႆႉၽၢႆႇၶႂႃ တေမီးၵၢင်ႇၶႃႈၼေႃႈ။ ပေႃးဝႃႈၺိမ်းတၢၼ်ႈၼႆ တေမီးၵၢင်ႇၼႂ်းၽၢႆႇၶႂႃၶႃႈၼေႃႈ။ ပေႃးဝႃႈၺိမ်းပၢႆးၼႆ တၢင်းၼိူဝ်ၼႆႉ တေဢမ်ႇမီးၵၢင်ႇၼႆၶႃႈၼေႃႈ။